ဢေႃႈၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် တင်းသဵင်ႈၼႆၶႃႈၼေႃႈ။ တီႈလႆႈႁၼ်ယူႇၼႆႉၵေႃႈ ပဵၼ်ၽၢင်ႁၢင်ႈၶွင် ပီႈၼွင်ႉဝၢၼ်ႈၵုင်းပဝ်း လႄႈ ပီႈၼွင်ႉဝၢၼ်ႈၵုင်းလႅင်းၼႆၶႃႈၼေႃႈ။ တီႈယူႇၼႂ်းၸႄႈဝဵင်းမိူင်းၵိုင်ၶႃႈၼေႃႈ လႆႈပၢႆႈၽေးပၢင်တိုၵ်း သိုၵ်းသိူဝ်ထႅင်ႈယဝ်ႉၶႃႈၼေႃႈ။ ၵေႃႈယွၼ်ႉ SSPP ႁွင်ႉဢဝ်ဢူၺ်းလီၶဝ်မႃး ႁႃလမ်းတိုၵ်းလမ်းယိုဝ်း RCSS ထႅင်ႈၼႆၶႃႈၼေႃႈ။ ၵေႃႈယူႇၸမ်ႁိမ်းႁွမ်းၵၼ်ၶႃႈၼေႃႈ ယိုဝ်းၵၼ်ၵေႃႈ ပေႃႈမႄႈၵူၼ်းမိူင်းၵေႃႈ လႆႈယိၼ်းသဵင်မၢၵ်ႇသဵင်ၵွင်ႈၵေႃႈ ဢွၼ်ၵၼ်ပၢႆႈၶႃႈၼေႃႈ။ ၸၢၼ်ႈမီးလူတ်ႉမီးၵႃးၵေႃႈ ၶီႇလူတ်ႉၶီႇၵႃးၶႃႈၼေႃႈ။ ၸၢၼ်ႈမီးလူတ်ႉမီးၵႃးၵေႃႈ ပႆၶႃႈၼေႃႈ။ တင်းပိူဝ်ႉတင်းၶူဝ်း တင်းလုၵ်ႈတင်းမေး တင်းဝူဝ်းတင်းၵႂၢႆးၶႃႈၼေႃႈ လေႃးလႄးၵၼ်မူတ်းၶႃႈၼေႃႈ။ ပိူဝ်ႈဢဝ်ဝႆႉၵေႃႈ ဢမ်ႇဝႆႉဝၢင်းၸႂ်ၶႃႈၼေႃႈ။ ၶဝ်ၸိူဝ်းၼႆႉ ၶဝ်ယိုဝ်းၵိၼ်ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၵေႃႈဢူၺ်းလီပိူၼ်ႈတႄႉ ဢမ်ႇၸႂ်ႈၸၢဝ်းၶိူဝ်းပိူၼ်ႈၶႃႈၼေႃႈ ဢမ်ႇၸႂ်ႈဝၢၼ်ႈမိူင်းၶႃႈပိူၼ်ႈၶႃႈၼေႃႈ။ ပိူၼ်ႈၶႂ်ႈတိုၵ်းႁဝ်းတၢႆမူတ်းမူတ်းၵွၼ်ႇၶႃႈ။ ပိူၼ်ႈၶႂ်ႈလႆႈၵူၼ်းႁဝ်းၶႃႈၼႃႇ ပိူၼ်ႈၶႂ်ႈလႆႈၽႅၼ်ႇလိၼ်ႁဝ်းၵူၺ်းၶႃႈ။ ၼင်ႇႁိုဝ်ႁဝ်းတေယုၵ်ႉတေယွမ်း ၼင်ႇႁိုဝ်ႁဝ်းတေႁၢႆ ၼင်ႇႁိုဝ်ႁဝ်းတေတၢႆၼၼ်ႉ ပိူၼ်ႈတိုၼ်းပၼ်ႁႅင်းတဵမ်ထီႈၶႃႈ။ မၢၵ်ႇၵွင်ႈၸိုၼ်းယၢမ်းၵေႃႈ ဢမ်ႇလူဝ်ႇသိုဝ်ႉၶႃႈ။ ႁဝ်းၼင်ႇၵၼ်ႁႅမ်ၵၼ်ၼႆၶႃႈလႃႇ ၼင်ႇႁိုဝ်ၶိူဝ်းႁဝ်းတေဢေႇၼၼ်ႉ ယႂ်ႇဝႃႈတေလႆႈသိုဝ်ႉၶႃႈ။ ပိူၼ်ႈၶႅၼ်းၸွႆႈပၼ် ပိူၼ်ႈပၼ်လၢႆလၢႆၶႃႈ ပိူၼ်ႈႁႂ်ႈႁဝ်းႁႅမ်ၵၼ်ၶႃႈၼေႃႈ။ ဢၼ်ၼႆႉ တိုၵ်ႉတေလႆႈၵႂႃႇသိုဝ်ႉမႃးထႅင်ႈၵေႃႈ ၶႃႈၵေႃႈဝႃႈ ဢမ်ႇႁူႉတေလၢတ်ႈၵႂၢမ်းၸိူင်ႉႁိုဝ်ၶႃႈၼေႃႈ။ ၵေႃႈၼႆၶႃႈ ပိူၼ်ႈႁဵတ်းႁႂ်ႈႁဝ်းလူႉ ႁႂ်ႈႁဝ်းတၢႆ ပိူၼ်ႈၶႂ်ႈလႆႈၽႅၼ်ႇလိၼ်ႁဝ်း ပိူၼ်ႈၶႂ်ႈလႆႈဝၢၼ်ႈမိူင်းႁဝ်း ႁဝ်းသမ်ႉယုမ်ႇၵႂၢမ်းပိူၼ်ႈသေ ႁဵတ်းၸွမ်းပိူၼ်ႈ။ ပိူၼ်ႈပၼ်မၢၵ်ႇၵွင်ႈၸိုၼ်းယၢမ်းမႃး ပိူၼ်ႈပၼ်လၢႆလၢႆ ပိူၼ်ႈႁႂ်ႈႁဝ်းမႃးႁႅမ်ၵၼ်တၢႆ ႁဝ်းတမ်ပႆႇပေႉၸႂ်ဢဝ်ၵွၼ်ႇၼေႃႈ။ သူၼႆႉ တင်းတေလႆႈသိုဝ်ႉၸၢႆႇၶိုင်ႈၼိုင်ႈ သိုဝ်ႉၶိုင်ႈၼိုင်ႈ သမ်ႉမႃးယိုဝ်းၶိုၼ်းၶိူဝ်းၸဝ်ႈၵဝ်ႇ သမ်ႉမႃးပေႉၵိၼ်ၶိူဝ်းၸဝ်ႈၵဝ်ႇ သမ်ႉမႃးဢဝ်တၢႆၶိုၼ်းၶိူဝ်းၸဝ်ႈၵဝ်ႇၼႆ သူပိင်းပေႃးၸႂ်ယဝ်ႉႁႃႉ။ ၼမ်ႉၸႂ်သူၼႆႉ ၵႅပ်ႈတႄႉၵႅပ်ႈဝႃႈ ၵႂၢင်ႈတေႃႇၸၢဝ်းၶိူဝ်းပိူၼ်ႈ ယဝ်ႉၵေႃႈ မီးၸႂ်ၵႅပ်ႈၼိူဝ်ၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ဢမ်ႇတူၺ်းထိုင်ၶိူဝ်းၸဝ်ႈၵဝ်ႇ ၼႆၶႃႈ။ ဢမ်ႇဝႃႈပီႈၼွင်ႉတႆး ပီႈၼွင်ႉလွႆၶႃႈ ပဵၼ်ၵေႃႉသိုၵ်းၵေႃႉႁၢၼ်ၼႆၶႃႈၼေႃႈ ဢမ်ႇဝႃႈ TNLA ဢမ်ႇဝႃႈ SSPP ၶႃႈၼေႃႈ ၸႂ်ၵႅပ်ႈၶႃႈ။ ၼႆႉပီႈၼွင်ႉလွႆၵေႃႈ တင်းၼမ်ၶႃႈၼေႃႈ တီႈလႆႈပၢႆႈၽေးယူႇၼႆႉၶႃႈၼေႃႈ။ ပီႈၼွင်ႉတႆးၵေႃႈ တင်းၼမ်တင်းလၢႆၶႃႈ။ မီးပီႈၼွင်ႉလွႆလႄႈ ပီႈၼွင်ႉတႆးၶႃႈ။ ပီႈၼွင်ႉမၢၼ်ႈ ပိူၼ်ႈလႆႈယူႇၵျေႃႇသိူဝ်းသိူဝ်း ၼႂ်းႁူဝ်ႉၼႂ်းဝဵင်း တၢင်းဢၼ်မၢၼ်ႈဢၼ်ယူႇၼႂ်းမိူင်းတႆးၼႆႉ ၵျေႃႇၼႃႇၶႃႈၼေႃႈ။ ယွၼ်ႉမီးၵူၼ်းႁဵတ်းပၼ်ၵၢၼ်ၶဝ်ယဝ်ႉၶႃႈၼႃႇ။ ပိူၼ်ႈၼႆႉ ၼင်ႈၵိၼ်ဢုၼ်ႇၼွၼ်းလပ်း ႁဝ်းၼၼ်ႉ သမ်ႉၵႂႃႇႁႃတိုၵ်းၵၼ် ယိုဝ်းၵၼ် ဢဝ်ၵၼ်တၢႆ။ ပိူၼ်ႈပၼ်မၢၵ်ႇၵွင်ႈၸိုၼ်းယၢမ်း ႁဝ်းတႃႉမီး တႃႉၶႂ်ႈပၼ်လေႃႇ ဝႃႈၵႂႃႇႁႅမ်ၵၼ်တၢႆႁႂ်ႈၼၼ်ႉ မိူၼ်ၼင်ႇမၢၼ်ႈၼႃႇ ပိူၼ်ႈၶဝ်ၵေႃႈ မၢၼ်ႈၼင်ႇၵၼ်ႁႅမ်ၵၼ်တၢႆ ႁဝ်းမီးမၢၵ်ႇၵွင်ႈၸိုၼ်းယၢမ်း ႁဝ်းၶႂ်ႈပၼ်ၶဝ် ၼင်ႇႁိုဝ်ၶိူဝ်းၶဝ်တေႁၢႆ ၶိူဝ်းၶဝ်တေတၢႆၼၼ်ႉ ႁဝ်းၶႂ်ႈလႆႈၽႅၼ်ႇလိၼ်ၶႃႈၼႃႇ ႁဝ်းလူဝ်ႇၽႅၼ်ႇလိၼ်ၶႃႈလူး။ ပိူၼ်ႈၵေႃႈႁဵတ်းၸိူင်ႉၼၼ်ၶႃႈ ႁဝ်းၼင်ႇၵၼ်ႁႅမ်ၵၼ်